ၼႆႉ ပေႃးဢမ်ႇၸႂ်ႈၸဝ်ႈသင်ႇၶႃႇရႁၢၼ်း ႁႄႉႁၢမ်ႈလႄႈ ၽႂ်ဢမ်ႇႁႄႉႁၢမ်ႈလႆႈၶႃႈလူး။ ဢၼ်ႁဝ်းၶႃႈလၢတ်ႈၼႆႉ မႃးပၼ်တၢင်းထိုင်ၵူၺ်း။ ပေႃးၸဝ်ႈသင်ႇၶႃႇ ဝတ်ႉလႂ်ဝတ်ႉၼိုင်ႈလႄႈဝႃႈ ႁဝ်းၶႃႈဢမ်ႇႁဵတ်းဢဝ်ပွႆးၼႆၼႆႉ ၼၼ်ႉၶႃႈၶႃႈ တေဢူဝ်ႇၶေႇ။ တွၼ်ႈတႃႇႁဝ်းၼႆႉတႄႉ မႃးလၢတ်ႈသူပ်းပေႃး ၽၢႆႇၵေႃႈ မၼ်းတိုဝ်ႉၼဵၼ်ၵူၼ်းၶဝ်ၶႃႈလူး။ လွင်ႈပွႆးၼႆႉၶႃႈၼႃႇ ပၼ်တၢင်းထိုင်ၵူၺ်းၶႃႈလူး။ ၽႂ်ၶႂ်ႈဢဝ်ၵေႃႈဢဝ် ဢဝ်ပဵၼ်သင်ၶႃႈၼႃႇ။ ႁဝ်းမႃးၶတ်းၶၢင်ႉလွင်ႈပွႆးၼႆႉ သူပွႆးသင်လွင်ႈၼႆႉ ပဵၼ်ၽေး ပဵၼ် လႆႈဝူတ်ႈလႆႈတၢမ်ၶႃႈ ဢမ်ႇလႆႈဝႃႈၶႃႈ။ ၵမ်ႈၽွင်ႈဝႃႈၼႆႉ ၶႃႈမႃးသႄႉၼႆဝႃႈ။ လွင်ႈတႄႉၼႆႉ သမ်ႉဝႃႈသႄႉၼႆၶႃႈၼႃႇ။ ႁဝ်းလၢတ်ႈလွင်ႈပိူင်ၽိတ်း ဢဝ်လုၵ်ႈႁဵတ်းပွႆးသၢင်ႇလွင်းၼႆၵေႃႈ ၶဝ်ၵေႃႈ ဢဝ်လုၵ်ႈႁဵတ်းပွႆးသၢင်ႇလွင်းယူႇတႄႉ ဢမ်ႇၸႂ်ႈၶႃႈဝႃႈသႄႉ။ ၽႂ်ဢမ်ႇလႆႈဢဝ်လုၵ်ႈႁဵတ်းလွင်း ပိူၼ်ႈၶၢမ်ႇမဵတ်ႉလၢႆလၢႆၼႆႉ ၽႂ်ဢမ်ႇဢဝ်ႁဵတ်းလွင်းလူင် ၽႂ်ဢမ်ႇႁဵတ်းသၢင်ႇလွင်းလူင်ၼႆႉ ပိူၼ်ႈႁူမ်ႈလူႇႁူမ်ႈတၢၼ်းၵၼ်သေလႄႈ မိူဝ်းလူႇမိူဝ်းလွင်း မိူဝ်းယူႇၼိူဝ်ၵၼ်ၼိူဝ်ၵျွင်းၵၼ်လူးၼႆႉ မၼ်းမႃးဝႃႈၼႆႉ ႁဵတ်းပွႆးသၢင်ႇလွင်းၼႆႉၼႆႉ ဢၼ်ၼႆႉပဵၼ်သႄႉၶႃႈ။ ႁဵတ်းယူႇတႄႉ သမ်ႉဝႃႈသႄႉ။